မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇၶမ်း ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ႁွတ်ႈထိုင်မႃးပဵၼ်ဝၼ်းထီႉ 7 လိူၼ်ထူၼ်ႈထီႉ 9 ပီ 2024 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးတူၺ်းငဝ်းလၢႆး လၢႆတီႈလၢႆတၢင်းၶႃႈ။ ပေႃးယဝ်ႉၵေႃႈ တေမႃးဢၢၼ်ႇတၢင်းႁၼ်ထိုင် ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉၼႆၶႃႈ။ သိုၵ်းမၢၼ်ႈဢဝ်ႁိူဝ်းမိၼ်မႃးပွႆႇမၢၵ်ႇသႂ်ႇ ပၢင်ပၢႆႈၽေးတီႈၾၢႆၶုၼ် ၵူၼ်းမိူင်းလူႉသဵင်ႈသၢႆၸႂ် ဢမ်ႇယွမ်းပႅတ်ႇၵေႃႉ ပႃးလုၵ်ႈဢွၼ်ႇႁႃႈၵေႃႉၼႆၶႃႈဢေႃႈ။ ပူၼ်ႉမႃးမိူဝ်ႈဝၼ်းထီႉ 5 လိူၼ်ထူၼ်ႈ 9 ပီ 2024 ၼၼ်ႉ တပ်ႉသိုၵ်းမၢၼ်ႈၶႃႈၼေႃႈ ဢဝ်ႁိူဝ်းမိၼ်မႃးပွႆႇမၢၵ်ႇသႂ်ႇ ပၢင်ပၢႆႈၽေးတီႈၼိုင်ႈ ဢၼ်မီးၼႂ်းၸႄႈဝဵင်းၾၢႆၶုၼ် မိူင်းတႆးပွတ်းၸၢၼ်းလႄႈ မီးၵူၼ်းလူႉသဵင်ႈသၢႆၸႂ်ပႅတ်ႇၵေႃႉ ၼႂ်းၼၼ်ႉ လုၵ်ႈဢွၼ်ႇပႃးႁႃႈၵေႃႉ လႆႈတိူဝ်ႉမၢတ်ႇၸဵပ်းၵႂႃႇတင်းၼမ် ဝႃႈၸိူင်ႉၼႆ။ ၽူႈၸွႆႈထႅမ်ၵူၼ်းပၢႆႈၽေး လၢတ်ႈတီႈသိုဝ်ႇၶၢဝ်ႇ VOA ဝႃႈ ၶၢဝ်းယၢမ်းၵၢင်ၶမ်ႈ 9 မူင်းပၢႆၼႆၶႃႈၼေႃႈ သိုၵ်းမၢၼ်ႈဢဝ်ႁိူဝ်းမိၼ်မႃးပွႆႇမၢၵ်ႇသႂ်ႇ ပၢင်ပၢႆႈၽေး လႆႈၶူၼ်ႉႁႃႁၼ်လႆႈ ၵူၼ်းဢၼ်လူႉသဵင်ႈသၢႆၸႂ် မွၵ်ႈပႅတ်ႇၵေႃႉၼႆၶႃႈဢေႃႈ။ ၸိူဝ်းဢၼ်မၢတ်ႇၸဵပ်းၵေႃႈ မီးတင်းၼမ်ၶႃႈ တိုၵ်ႉသူင်ႇယူတ်းယႃတူဝ် တီႈႁူင်းယႃယူႇတိၵ်းတိၵ်းလႄႈ မီးၼမ်ၵႃႈႁိုဝ်ၼႆၼႆႉ ဢမ်ႇပႆႇၸၢင်ႈလၢတ်ႈၼႆၶႃႈ။ တီႈပၢင်ပၢႆႈၽေးၼၼ်ႉၼႆႉ မီးၵူၼ်းပၢႆႈၽေးပၢင်တိုၵ်း ယူႇသဝ်းဝႆႉမွၵ်ႈ 1000 ၼႂ်းၼၼ်ႉၶႃႈ လုၵ်ႈဢွၼ်ႇႁဵၼ်းပႃးမွၵ်ႈ 600 ၼႆၶႃႈဢေႃႈ။ ၼႂ်းၶၢဝ်ႇထီႇဝီႇ တႅမ်ႈမွၵ်ႇဝႃႈ ၵူၼ်းလူႉသဵင်ႈသၢႆၸႂ် မီးၵႂႃႇၵဝ်ႈၵေႃႉၶႃႈ။ ၼႂ်းၼၼ်ႉပႃးလုၵ်ႈဢွၼ်ႇၸဵတ်းၵေႃႉ။ ဝၢၼ်ႈပၢႆႈၽေးၼၼ်ႉၼႆႉ တင်ႈဝႆႉတီႈဝၢၼ်ႈပၢင်ၵွၵ်ႇ ၾၢႆတူၵ်းဝဵင်းၾၢႆၶုၼ်။ တီႈပၢင်ပၢႆႈၽေးၼၼ်ႉၼႆၶႃႈၼေႃႈ ပိုတ်ႇၽုၺ်ႇဝႆႉ ႁူင်းႁဵၼ်းၸၼ်ႉသုင်လႄႈ လုၵ်ႈဢွၼ်ႇတၢင်ႇဝၢၼ်ႈၼႆႉၵေႃႈ မႃးႁဵၼ်းတီႈၼၼ်ႈ ၸင်ႇဝႃႈ လူႉသဵင်ႈသၢႆၸႂ်မၢတ်ႇၸဵပ်းၼၼ်ႉ ပဵၼ်လုၵ်ႈႁဵၼ်းၵမ်ႈပႃႈၼမ်ၼႆၶႃႈ။ တီႈႁူင်းယႃၼႂ်းၸႄႈဝဵင်းၾၢႆၶုၼ်ၼႆႉၵေႃႈ ဢမ်ႇမီးယႃႈယႃလႄႈ ၶိူင်ႈယူတ်းယႃ ၵုမ်ႇထူၼ်ႈလႄႈ မီးလွင်ႈယၢပ်ႇၽိုတ်ႇ တႃႇတေယူတ်းယႃပၼ်ၵူၼ်းဢၼ်မၢတ်ႇၸဵပ်း ၸိူဝ်းၼၼ်ႉၼႆၶႃႈဢေႃႈ။ ၽူႈၼမ်းၶွင်ႇသီႇသိုၵ်းမၢၼ်ႈၶႃႈၼေႃႈ မိူဝ်ႈသူႇၸႂ်ႉတီႈဝဵင်းလွႆၶေႃ ငဝ်ႈၸိုင်ႈမိူင်းယၢင်းလႅင် မိူဝ်ႈဝၼ်းထီႉ 4 ၼႂ်းလိူၼ်ၼႆႉ ၽွင်းၼၼ်ႉၶႃႈ ၺႃးၾၢႆႇသိုၵ်းလုၵ်ႉၽိုၼ်ႉယၢင်းလႅင်ၶဝ် ဢဝ်မၢၵ်ႇယိုဝ်းသႂ်ႇၶႃႈ။ ထိုင်မႃးၼႂ်းဝၼ်းထီႉ 5 ယၢမ်းၵၢင်ၼႂ် သိုၵ်းမၢၼ်ႈဢဝ်ႁိူဝ်းမိၼ်မႃးပွႆႇမၢၵ်ႇသႂ်ႇဝၢၼ်ႈၼမ်ႉမႄႈၶုၼ်ႇ ဝဵင်းတီႈမူၵ်းသိူဝ်သေၵေႃႈ တွပ်ႇတႅၼ်းၶိုၼ်းၸိူင်ႉၼႆၶႃႈ။ မီးၵူၼ်းမိူင်းလူႉသဵင်ႈသၢႆၸႂ်သၢမ်ၵေႃႉ ထိုင်ၵၢင်ၶမ်ႈမႃး သမ်ႉမႃးပွႆႇမၢၵ်ႇထႅင်ႈ ပၢင်ပၢႆႈၽေး ဝၢၼ်ႈပၢင်ၵွၵ်ႇ ဝႃႈၸိူင်ႉၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ငဝ်းလၢႆးတၢင်းပွတ်းတွၼ်ႈၾၢႆၶုၼ်ၼႆၶႃႈၼေႃႈ ပီႈၼွင်ႉၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းငဝ်းလၢႆးၼႂ်းဝၼ်းမိူဝ်ႈၼႆႉၼႆၵေႃႈ လၢႆလၢႆတီႈလၢႆလၢႆတၢင်းၵေႃႈ မၼ်းၵေႃႈ လွင်ႈႁူမ်ႇလူမ်ႈဢၼ်ဝႃႈၼၼ်ႉ မၼ်းပေႃးမီးၼၼ်ႉၶႃႈၼႃႇၼေႃႈ။ ယွၼ်းႁႂ်ႈၵူႈၵေႃႉ ၾၢင်ႉယူႇၾၢင်ႉၵိၼ်သေ ႁႂ်ႈလွတ်ႈၽေးၵၼ်သေၵမ်းၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းထႅင်ႈႁူဝ်ၼိုင်ႈ။ ဢၼ်ၼႆႉသမ်ႉပဵၼ်ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈၽေးသၽႃႇဝၼႆၶႃႈဢေႃႈၼႃႇ။ သွင်မႄႈလုၵ်ႈ ဝဵင်းဢုမ်ႇပဝ်း ဢွင်ႇပၢၼ်းၶႃႈၼေႃႈ တူၵ်းၵႂႃႇၼႂ်းၼမ်ႉၸဵဝ်ႈ ၵေႃႉပဵၼ်မႄႈလူႉသဵင်ႈသၢႆၸႂ် လွၼ်ႇႁၢႆလၢႆဝႆႉၼႆၶႃႈ။ တီႈၸႄႈဝဵင်းဢုမ်ႇပဝ်း ဢွင်ႇပၢၼ်း ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်းၼၼ်ႉ မီးၼၢင်းယိင်းၵေႃႉၼိုင်ႈၶႃႈၼေႃႈ ၸေးလုၵ်ႈဢွၼ်ႇမၼ်းၼၢင်းသေၵေႃႈ ပလၢတ်ႈလူမ်ႉၵႂႃႇၼႂ်းၼမ်ႉၸဵဝ်ႈသေလႄႈ တင်းမႄႈတင်းလုၵ်ႈ လႆလွင်ႈၵႂႃႇတီႈၼႂ်းၼမ်ႉၼႆၶႃႈဢေႃႈ။ ၽူႈၶဝ်ႈၸုမ်းပရႁိတ ဝဵင်းဢုမ်ႇပဝ်း လၢတ်ႈၼႄဝႃႈ မၼ်းၼၢင်းၼႆႉၶႃႈၼေႃႈ ယူႇတီႈဝၢၼ်ႈထီးသိမ်ႇ ဝဵင်းဢွင်ႇပၢၼ်း မိူဝ်ႈဝၼ်းထီႉ 4 ယၢမ်းႁူဝ်ၶမ်ႈ မွၵ်ႈ 4 မူင်း ၸေးတင်းလုၵ်ႈဢွၼ်ႇလဵၵ်ႉမၼ်းသေၵေႃႈ ၵႂႃႇႁဵတ်းႁႆႈ ပွၵ်ႈမႃးၶိုၼ်း မိူဝ်ႈတိုၵ်ႉပႆၶၢမ်ႈၼႂ်းႁွင်ႈၼမ်ႉဢွၼ်ႇၼၼ်ႉၼႆၶႃႈၼေႃႈ သမ်ႉဢဝ်ပလၢတ်ႈလူမ်ႉၶႃႈ။ ၼမ်ႉၼႂ်းလွႆၵေႃႈ လႆလူင်းမႃးႁႅင်းၼႃႇလႄႈ လုၵ်ႈမၼ်းၼႆႉၵေႃႈ လုတ်ႈၵႂႃႇ သွင်ၵေႃႉမႄႈလုၵ်ႈၼၼ်ႉ လႆႈၽၢတ်ႇၵၼ်သေ လွင်ႈပႃးၵႂႃႇၸွမ်းၼမ်ႉ ၵေႃႉတီႈၵေႃႉတၢင်းၼႆၶႃႈဢေႃႈ။ ၸုမ်းပရႁိတၶဝ် ဢွၼ်ၵၼ်သွၵ်ႈႁႃၶဝ်မႄႈလုၵ်ႈၼၼ်ႉ လႆႈႁၼ်တူဝ်တၢႆမႄႈမၼ်းၵူၺ်းၼႆၶႃႈ။ ဢၼ်ပဵၼ်လုၵ်ႈဢွၼ်ႇၼၼ်ႉတႄႉၵေႃႈ ပႆႇပႃႇထူပ်းႁၼ် ၾၢႆႇၸွႆႈထႅမ်ၶဝ် ဢဝ်တူဝ်တၢႆမႄႈလုၵ်ႈဢွၼ်ႇၼၼ်ႉ သူင်ႇၵႂႃႇတီႈႁူင်းယႃဝဵင်းဢွင်ႇပၢၼ်းၼႆၶႃႈဢေႃႈ။ ၵေႃႉပဵၼ်မႄႈၼၼ်ႉၼႆႉ ၸိုဝ်ႈႁွင်ႉဝႃႈ ၼၢင်းၼေႃႇ ဢႃႇယုလႆႈ 24 ပီၶႃႈ။ ၵေႃႉပဵၼ်လုၵ်ႈၼၼ်ႉ တိုၵ်ႉလႆႈ 4 လိူၼ်ၵူၺ်းၼႆၶႃႈ။ ဢၼ်ၵႂႃႇႁဵတ်းႁႆႈသေ ပွၵ်ႈမႃးၸွမ်းၵၼ်ၼၼ်ႉ မီးၶဝ်သီႇၵေႃႉၶႃႈ။ မိူဝ်ႈၶဝ်တိုၵ်ႉၶၢမ်ႈၼမ်ႉၼၼ်ႉၼႆ ၼမ်ႉတိုၵ်ႉပဵင်းတႃတိၼ် မွၵ်ႈၵႃႈၼၼ်ႉၵူၺ်းၶႃႈ။ ၾူၼ်ၵေႃႈဢမ်ႇတူၵ်းၼႆၶႃႈ။ ၵူၺ်းၵႃႈဝႃႈ ၼမ်ႉႁူၺ်ႈၼႂ်းလွႆၵိုင်ႉၵၢင်ႉ လႆလူင်းမႃးႁႅင်းၼႃႇၼႆဢေႃႈ။ လုၵ်ႈဢွၼ်ႇသွင်ၵေႃႉၼၼ်ႉတႄႉၵေႃႈ မၢတ်ႇၸဵပ်းဢိတ်းဢွတ်းသေၵေႃႈ ပူၼ်ႉၶၢမ်ႈမႃးလႆႈယူႇၼႆၶႃႈ။ သွင်ၵေႃႉမႄႈလုၵ်ႈတႄႉၵေႃႈ လူမ်ႉသေပႃးၵႂႃႇၼႂ်းၼမ်ႉၸွမ်းၵၼ်။ လုၵ်ႈဢွၼ်ႇၵေႃႈ ႁႃဢမ်ႇႁၼ်ၼႆၶႃႈ။ ၶၢဝ်းႁိူဝ်ႈၶၢဝ်းၾူၼ်ၼင်ႇၼႆ ၼႂ်းထိူၼ်ႇၼႂ်းလွႆၶႃႈၼေႃႈ ၵိုင်ႉၵၢင်ႉၸၢင်ႈ ၼမ်ႉၼႂ်းထိူၼ်ႇၼႂ်းလွႆ ၵိုင်ႉၵၢင်ႉၸၢင်ႈလႆလူင်းမႃးလႄႈ ၵူၼ်းၸိူဝ်းဢၼ်ႁႃၵိၼ်လဵင်ႉတွင်ႉ ႁိမ်းၼမ်ႉႁွင်ႈၼမ်ႉႁူၺ်ႈ ထုၵ်ႇလီလႆႈၾၢင်ႉၵၼ်တႄႉတႄႉၼႆၶႃႈ။ ၶေႃႈမုၼ်းၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆး ဢွၵ်ႇဝႆႉၼႆၶႃႈ။ ၶၢဝ်ႇငၢဝ်းႁဝ်းၶႃႈ မီးၼင်ႇၼႆၶႃႈ။ ၵမ်းၼႆႉၶႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းယဝ်ႉၼႆၶႃႈၼေႃႈ။ ထွမ်ႇယူႇတီႈလႂ် တွင်ႈတၢင်ႇမႃးလႆႈၼႆၶႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၶႃႈ။ ႁပ်ႉထွမ်ႇယူႇၼႆၶႃႈၼေႃႈ။ ဢေႃႈ ထွမ်ႇယူႇတႃႇသေႇ ယိၼ်းၸူမ်းၶႃႈ။ မႃးထႅင်ႈၶႃႈၼေႃႈ ယိၼ်းၸူမ်းတႄႉၶႃႈ ပၼ်ၾၢင်ႉၶႃႈၼေႃႈ ဝဵင်းသႅၼ်ဝီ ၸၢင်ႈသေ ထွမ်ႇယူႇဢေႃႈၶႃႈ ယိၼ်းၸူမ်းၶႃႈ။ ဢေႃႈ ၼၼ်ႉယဝ်ႉၶႃႈၼေႃႈ ၾၢင်ႉဝႆႉၼမ်ၼမ် ၾၢင်ႉဝႆႉၼႆ ၶႅၼ်းလီလိူဝ်သေ ဝႆႉၾၢင်ႉၶႃႈၼေႃႈ။ မၢင်ပွၵ်ႈမၢင်လႂ်ၼႆႉ ၾၢင်ႉယူႇဝႃႈၼႆသေတႃႉၼေႃႈ မိူၼ်ၸိူင်ႉၼင်ႇဢၼ်ၶဝ်ဢဝ် မၢၵ်ႇမႃးပွႆႇၼႆႉ ပဵၼ်ၶၢဝ်းၵၢင်ၼႂ်ၸဝ်ႉၸဝ်ႉ တီ 1 ပၢႆၸိူင်ႉၼႆၼေႃႈ မၼ်းပဵၼ်ၶၢဝ်းတီႈပိူၼ်ႈၼွၼ်းလပ်းၾၼ်လီၸိူင်ႉၼႆ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈ ထွမ်ႇယူႇတီႈမူႇၸေႊၶႃႈ။ မႃးတူၵ်းလိုၼ်း ၶႅၼ်းလီလိူဝ်သေဢမ်ႇမႃးၶႃႈ။ ဢေႃႈ ပေႃးလႆႈထွမ်ႇၶၢဝ်ႇယဝ်ႉ လွင်ႈလႆႈဝူၼ်ႉၼမ်ၼၼ်ႉ မဝ်ၸႂ်ၵႂႃႇယူႇယဝ်ႉ။ ဢေႃႈ ဝၼ်းၼၼ်ႉႁႃႉ ယိၼ်းၸူမ်းတႄႉၶႃႈ ပီႈသၢဝ်ႁဝ်းၶႃႈ။ ဢေႃႈၶႃႈ ၼၼ်ႉဢေႃႈၶႃႈၼေႃႈ မၢင်ပွၵ်ႈမၢင်လႂ် ႁႅင်းၸႂ်ၼႆႉၵေႃႈ လမ်ႇလွင်ႈတႄႉတႄႉၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းၽွင်းယၢမ်းမိူဝ်ႈလဵဝ်ၼႆႉ လွင်ႈယၢပ်ႇၸႂ် လွင်ႈၵပ်ႉၵိၼ်းၼႆႉ မၼ်းမႃးၵူႈၾၢႆႇၵူႈတၢင်းၶႃႈၼႃႇ။ ပေႃးဝႃႈၸၢတ်ႈပၢၼ်ၵူၼ်းမိူင်းႁဝ်းၼႆႉ ပေႉမႃး ပေႃးတၢၼ်ႇၼႆႉၼႆ မၢင်ပွၵ်ႈၵေႃႈ လွမ်ဝူၼ်ႉယူႇၶႃႈၼေႃႈ။ ၵူၺ်းၵႃႈဝႃႈ မၼ်းၵေႃႈဢမ်ႇၸႂ်ႈဝႃႈ ၵေႃႉလဵဝ် ႁဝ်းၵေႃႉလဵဝ်ၼၼ်ႉၶႃႈၼေႃႈ တင်းပိူၼ်ႈတင်းႁဝ်းၸိူင်ႉၼႆ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၼႆၶႃႈဢေႃႈ။ တႅမ်ႈမႃးဝႃႈ မီးတီႈလႂ်လႃႇ ဢၼ်တႆးႁဝ်းယုမ်ႇယမ်ဝႃႈ ႁဵတ်းလွင်ႈလီ လႆႈလွင်ႈလီ ဢၼ်ဝႃႈၼၼ်ႉ ၵမ်ႈၼမ်တႄႉၵေႃႈ ဢၼ်ႁၼ်ယူႇၼႆႉ ၵူၼ်းလီ လႆႈၶၢႆႉ လႆႈယၢၼ် လႆႈၵွတ်ႇ လႆႈၽၢၼ် ၼႆၶႃႈဝႃႈၼေႃႈ။ ၵူၼ်းယွင်ႇဢမ်ႇၼၢတ်ႈ ၵူၼ်း သမ်ႉမီးငိုၼ်း မီးဢႃႇၼႃႇ လႆႈလီ ယူႇလီ ၵိၼ်လီ ၼႆဝႃႈ။ ဢၼ်ၼႆႉၵေႃႈ ပီႈႁဝ်း ပီႈၼွင်ႉႁဝ်း ပီႈႁဝ်းၶႃႈ တႅမ်ႈမႃးၼႆၶႃႈၼေႃႈ တေလႆႈဝႃႈၸိူင်ႉႁိုဝ်လႃႇၼႆၼႆႉၼႃႇ။ ဢေႃႈၶႃႈ တွင်ႈတၵ်ႉၵၼ်မႃးၶႃႈ။ ပဵၼ်ႁိူဝ်းတေႃႉသူင်ႇ ဢေႃႈ ၸႂ်ႈၶႃႈ။ ၼၼ်ႉဢေႃႈ ဢၼ်ၼၼ်ႉၵေႃႈ ၶီႇႁိူဝ်း ယဝ်ႉၵေႃႈ လုၵ်ႉတီႈမိူင်းလၢဝ်း တေပွၵ်ႈၶိုၼ်းမိူင်းႁူမ်ႈတုမ်ၼႆဝႃႈၼၼ်ႉ မႃးၺႃး ၽေးၵိုင်ႉၵၢင်ႉ ပိၼ်ႈၼိူဝ် မႄႈၼမ်ႉၶူင် မႄႈၼမ်ႉၶွင်ၶႃႈၼေႃႈ။ သမ်ႉပေႃးဢမ်ႇၸၢင်ႈဝႃႈႁိုဝ်ဢေႃႈၶႃႈ။ တွင်ႈတၵ်ႉမႃးလႆႈၶႃႈ။ ၶႃႈသၢႆမွၵ်ႇႁွမ် ဢၢၼ်ႇတႃႇသေႇၶႃႈၼႃႇ တၢင်းႁၼ်ထိုင်ပီႈၼွင်ႉၶႃႈ တီႈၼႂ်းယူႇထုပ်ႉၼႆႉၼႆၶႃႈ။ မိူင်းႁူမ်ႈတုမ် ၶၢင် ၶျၢင်း ယၢင်း တႆး မၢၼ်ႈ ရၶႅင်ႇ မွၼ်း ၼႂ်းမိူင်းႁူမ်ႈတုမ် လူဝ်ႇၽွမ်ႉၵၼ် ယိုၼ်ႈႁႂ်ႈမၼ်းပဵၼ် မွပ်ႈ ဢေႃႈ ၼႆႉၵေႃႈ ပၼ်တၢင်းႁၼ်ထိုင်မႃးၼႆၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈ မႂ်ႇသုင်ၵၢင်ဝၼ်းၶႃႈ ထွမ်ႇယူႇတႃႇသေႇဢေႃႈၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ မႂ်ႇသုင်တွၼ်ႈၸဝ်ႉဝၼ်းမႂ်ႇၶႃႈၼေႃႈ မႂ်ႇသုင်ၶႃႈ ၵူၼ်းတေမီးၵၢၼ်ယဝ်ႉၼေႃႈ ပေႃးပႃးၵူၼ်းမိူင်းႁဝ်း ဢေႃႈ ၵူၼ်းတေမီးၵၢၼ် ၸႂ်ႈဢေႃႈၼေႃႈ ၵူၼ်းတေဢမ်ႇမီးၵၢၼ်ယဝ်ႉၼေႃႈ ပႃးၵူၼ်းမိူင်းႁဝ်း ၵႂႃႇႁဵတ်းၵၢၼ်တီႈၼၼ်ႈၼမ်ဝႆႉ ၸႂ်ႈၶႃႈ ၼႃႈတီႈ သူၺ်ႇၵူဝ်ႇၵူဝ်ႇၼၼ်ႉၼႃႇ ပီႈၼွင်ႉၶႃႈ ဝူၼ်ႉတူၺ်းၶႃႈလူး ပဵၼ်ႁူဝ်မိုၼ်ႇမၼ်းၼႃႇ ဢၼ်ၼႆႉ ဢမ်ႇၸႂ်ႈလွင်ႈလဵၵ်ႉၶႃႈၼေႃႈ ပဵၼ်လွင်ႈယႂ်ႇၼေႃႈ ၵူၼ်းတီႈမၢင်ၵေႃႉၼႆႉ ၵႂႃႇၵူႈၼီႈယိမ်သိၼ်ပိူၼ်ႈႁေၵေႃႈ ႁဵတ်းၸရိတ်ႈတၢင်းဝႃႈသင်ဝႃႈ ၸိူင်ႉၼႆၵႂႃႇ ဢမ်ႇၸႂ်ႈ ၼႆႉ မိူဝ်ႈလဵဝ်မီးၶၢဝ်ႇငၢဝ်းဢွၵ်ႇမႃးၸိူင်ႉၼႆယဝ်ႉၼႆၶႃႈဢေႃႈ။ ပၼ်ႁႅင်းယူႇၶႃႈ ဢေႃႈၶႃႈ ယိၼ်းၸူမ်းၶႃႈ တွင်ႈတၵ်ႉမႃးလႆႈၶႃႈၼႃႇ ပၼ်ႁႅင်းၼမ်ၼမ်ၼႆၶႃႈ ဢေႃႈ ပၼ်ႁႅင်းၵၼ်ၶႃႈ မၼ်းလႆႈလူႉသဵင်ႈသၢႆၸႂ်ၵႂႃႇ ၸွမ်းလူၺ်ႈဢၼ်ဢမ်ႇၶၢၼ်ၸႂ်ၼႆႉ ၵိုင်ႇဢၼ်မၼ်းယၢမ်ႈႁဵတ်းလွင်ႈလီမႃးၼၼ်ႉယဝ်ႉဢႃႈ ဢၼ်ဢမ်ႇတုၵ်ႉၶသေ လူႉသဵင်ႈသၢႆၸႂ်ၵႂႃႇလီငၢမ်းၸိူင်ႉၼႆ ဢမ်ႇလီၸႂ်လဵၵ်ႉၸွမ်းသင်မၼ်းၼၢင်းၼႆဝႃႈၼေႃႈ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈၼၢင်းလၢဝ်းပၢၼ်းၶႃႈၼေႃႈ။ ဢၼ်ၼႆႉၵေႃႈ ဢႃႇယု 30 ပၢႆၵူၺ်းၼႆၶႃႈၼေႃႈ ပဵၼ်ၵူၼ်းႁဵတ်းၵၢၼ်ပၢႆးမၢၵ်ႈမီးၼႆၶႃႈ။ ၼၼ်ႉယဝ်ႉၶႃႈၼေႃႈ ၵူၼ်းႁဝ်းၶႃႈၼႆႉ မၼ်းႁဝ်းဢမ်ႇႁူႉဝႃႈ ႁဝ်းတေယူႇလႆႈထိုင်မိူဝ်ႈလႂ် ၸိူင်ႉႁိုဝ်ၵေႃႈ ၼၼ်ႉလႄႈ မိူဝ်ႈတိုၵ်ႉမီးသၢႆၸႂ်ယူႇၼႆႉၵေႃႈ လူဝ်ႇၶတ်းၸႂ်ႁဵတ်းလွင်ႈလီဝႆႉၼမ်ၼမ်ၼႆၶႃႈၼေႃႈ။ ဢေႃႈၶႃႈ မႃးထႅင်ႈၶႃႈၼေႃႈ။ ယွၼ်ႉပိူဝ်ႈၵူၼ်းၸိူဝ်းႁဵတ်းၶႃႈငိုၼ်းလႄႈ ဢေႃႈ လွင်ႈငိုၼ်းၼႆၼေႃႈ။ ဢေႃႈၶႃႈ ငိုၼ်းၼႆႉၵေႃႈ လမ်ႇလွင်ႈတႄႉတႄႉၼႆၶႃႈၼေႃႈ။ မႂ်ႇသုင်ၶႃႈ ႁပ်ႉထွမ်ႇယူႇတႃႇသေႇ။ ဢေႃႈၶႃႈ တွင်ႈတၵ်ႉၵၼ်မႃးလႆႈၶႃႈၼႃႇ ၶႂ်ႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၶေႃႈမုၼ်းလႄႈ ၸိူဝ်းၼႆႉၼႆၶႃႈဢေႃႈ။ ပီႈၼွင်ႉၶႃႈၵေႃႈဝႃႈ ႁၼ်ၵူၼ်းမိူင်းတႆးတုၵ်ႉၶၸိူင်ႉၼႆၵေႃႈ ၸႂ်ဢမ်ႇလီၸွမ်းတႄႉတႄႉၼႆၼေႃႈ။ ၽူႈယႂ်ႇၵူၼ်းလူင်တႆးႁဝ်း မီးလၢႆလၢႆၼေႃႈ မႃးၸွႆႈၵႅတ်ႇၵင်ႈပၼ်ၽွင်ႈၼႆၶႃႈဢေႃႈ။ မႃးထႅင်ႈတၢင်းႁၼ်ထိုင်ၶႃႈ ပီႈၼွင်ႉတႆးႁဝ်းဝႃႈ ဢၼ်ႁိူၼ်းယူႇၸမ်ႁိူၼ်းသိုၵ်းတဢၢင်းဝႃႈ သိုၵ်းၵူဝ်းၵၢင်ႉ လႄႈ ႁိူၼ်းၽူႈၶဝ်ႈၸုမ်းဢူၺ်းလီၼၼ်ႉ လီလႆႈသတိတႄႉတႄႉ။ သိုၵ်းမၢၼ်ႈၶဝ်ၼၼ်ႉၵေႃႈ ၶဝ်မီးသၢႆၶၢဝ်ႇၶဝ်ယူႇ သင်ဝႃႈၶဝ်ႁူႉဝႃႈ ႁိူၼ်းလႂ်ပဵၼ်ႁိူၼ်းၽူႈၶဝ်ႈၸုမ်းသိုၵ်း ၶဝ်တေၸၢင်ႈဢဝ်မၢၵ်ႇမႃးပွႆႇသႂ်ႇ။ ပေႃးမႃးပွႆႇသႂ်ႇၼႆ ႁိူၼ်းဢၼ်ယူႇႁိမ်းၸမ်ၼၼ်ႉ တုမ်ႉတိူဝ်ႉပႃးၸွမ်းဝႃႈ မဵဝ်းယူႇၼိူဝ်ၵၢင်ႁၢဝ်ပွႆႇလူင်းၼႆႉ မၢၵ်ႇတေဢမ်ႇတူၵ်းတီႈပဝ်ႉမၢႆသေၵေႃႈ တေၸၢင်ႈတူၵ်းၸွမ်းႁိမ်းႁွမ်းဢၼ်ၸမ်ၼၼ်ႉၶႃႈဢေႃႈ ၼႆၶႃႈဝႃႈ။ ဢေႃႈၶႃႈ ယိၼ်းၸူမ်းတႄႉၶႃႈ တီႈၽိူမ်ႉထႅမ်ၶေႃႈမုၼ်းမႃးၼႆၶႃႈၼေႃႈ။ ႁႂ်ႈပီႈၼွင်ႉၶႃႈ ၸၢင်ႈလႆႈၾၢင်ႉသတိၵၼ်ၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်တၢင်းႁၼ်ထိုင် တီႈဢၼ်ပီႈၼွင်ႉၶႃႈ သူင်ႇၶၢဝ်ႇမႃးၼႆၶႃႈၼေႃႈ။ သင်ၸိူဝ်ႉၼင်ႇဝႃႈ တၢင်းႁၼ်ထိုင်ဢၼ်လႂ်တွၼ်ႈလႂ် မၼ်းတူၵ်းၶွင်ႈတူၵ်းႁၢႆၼႆၵေႃႈ ၶႂၢင်းပၼ်သေၵမ်းၶႃႈ။ ယိၼ်းၸူမ်းယႂ်ႇၼမ်ၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။